ဢႄသႂ်ႇ ၵ ၵႄ၊ ဢႄသႂ်ႇ ၵ ယၵ်း ၵႄႇ၊ ဢႄသႂ်ႇ ၵ ယၵ်းၸမ်ႈ ၵႄႈ၊ ဢႄသႂ်ႇ ၵ ၸမ်ႈၼႃႈ ၵႄး၊ ဢႄသႂ်ႇ ၵ ၸမ်ႈတႂ်ႈ ၵႄႉ၊ ဢႄသႂ်ႇ ၵ ယၵ်းၶိုၼ်ႈ ၵႄႊ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ၵေႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈႁဝ်း ၸၢႆးမွင်ႇၶႃႈၼေႃႈ တေမႃးသွၼ်ၵၼ်ထီႉႁႃႈၼႆႉၶႃႈၼေႃႈ၊ ၵေႃႈတေပဵၼ် ဢႄသႂ်ႇၼႆႉၶႃႈၼေႃႈ။ တီႈပူၼ်ႉမႃးၵေႃႈ လႆႈသွၼ်ၵႂႃႇယဝ်ႉ သီႇၵၼ်ၸွမ်းၵၼ်ၼႆႉၶႃႈၼေႃႈ။ ၵေႃႈတေမီး ၵ ၶျႃႉ ၵႃ၊ ၵ ထၢင်ႇၶၢတ်ႇၵႅၼ် ၵီ၊ ၵ တိုတ်းသွင် ၵူ၊ ဢေသႂ်ႇ ၵ ၵေ ၼႆႉၶႃႈၼေႃႈ။ ၵမ်းၼႆႉတေပဵၼ်ၵၼ်ထီႉႁႃႈၼႆႉၶႃႈၼေႃႈ၊ ၵေႃႈတေပဵၼ် ဢႄသႂ်ႇၼႆႉၶႃႈၼေႃႈ။ ထႃႈပဵၼ်တၢင်းထႆးၵေႃႈ ပဵၼ် สระแอ ၼႆႉၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၼႆႉၶႃႈၼေႃႈ။ ဝူၼ်ႉဝႃႈ တီႈပူၼ်ႉမႃး ပီႈၼွင်ႉၶဝ် တီႈဢၼ်ႁဵၼ်းၸွမ်းၶႃႈၼႆႉ ၶႃႈဝူၼ်ႉဝႃႈ ပီႈၼွင်ႉၶဝ် တေပွင်ႇၸႂ်ၵၼ်ယူႇၼႆႉၶႃႈၼေႃႈ။ သင်ဝႃႈ ပီႈၼွင်ႉၶဝ် ဢမ်ႇပွင်ႇၸႂ်ၸိူင်ႉႁိုဝ်ၼႆၵေႃႈ သူင်ႇၶေႃႈၵႂၢမ်း ၼၼ်ႉၵေႃႈ ၶွမ်းမႅၼ်ႉၼႆႉၶႃႈၼေႃႈ၊ တီႈတႂ်ႈၽူတ်ႉ တႂ်ႈၶလိပ်ႉႁဝ်းၶႃႈလႆႈၼႆႉၶႃႈၼေႃႈ။ ၶႃႈၵေႃႈတေၶဝ်ႈၵႂႃႇတွပ်ႇပၼ်ၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၸွမ်းၵၼ်ထႅင်ႈၶႃႈၼေႃႈ၊ တေပဵၼ်ၵၼ်ထီႉႁႃႈ ဢႄသႂ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေႁွင်ႉဝႃႈ ဢႄသႂ်ႇၼႆႉၶႃႈၼေႃႈ။ ၼိုင်ႈၵၼ်ၼႆႉၵေႃႈ ၶႃႈၶဝ်ၵေႃႈတေႁဵတ်းၶလိပ်ႉဝီႇတီႇဢူဝ်ႇဝႆႉၼႆႉၶႃႈၼေႃႈ။ တေမီးမွၵ်ႈသွင်ၶလိပ်ႉ တေမိူၼ်ၸိူင်ႉၼင်ႇ EP 5/1 5/2 ၸိူဝ်းၼႆႉၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ဢမ်ႇပွင်ႇၸႂ်ၼႆၶႃႈ ဢမ်ႇႁူႉဢၼ်လႂ် တၢမ်းဢၼ်လႂ်ၼႆၵေႃႈ ထၢမ်ၶဝ်ႈမႃးလႆႈၼႆၶႃႈၼေႃႈ။ ဢေႃႈၶႃႈ မႃးလဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ ဢႄသႂ်ႇ ၵ ၵႄ၊ ဢႄသႂ်ႇ ၵ ယၵ်း ၵႄႇ၊ ဢႄသႂ်ႇ ၵ ယၵ်းၸမ်ႈ ၵႄႈ၊ ဢႄသႂ်ႇ ၵ ၸမ်ႈၼႃႈ ၵႄး၊ ဢႄသႂ်ႇ ၵ ၸမ်ႈတႂ်ႈ ၵႄႉ၊ ဢႄသႂ်ႇ ၵ ယၵ်းၶိုၼ်ႈ ၵႄႊ။ ၵႄ ၵႄႇ ၵႄႈ ၵႄး ၵႄႉ ၵႄႊ။ ဢႄသႂ်ႇ ၶ ၶႄ၊ ဢႄသႂ်ႇ ၶ ယၵ်း ၶႄႇ၊ ဢႄသႂ်ႇ ၶ ယၵ်းၸမ်ႈ ၶႄႈ၊ ဢႄသႂ်ႇ ၶ ၸမ်ႈၼႃႈ ၶႄး၊ ဢႄသႂ်ႇ ၶ ၸမ်ႈတႂ်ႈ ၶႄႉ၊ ဢႄသႂ်ႇ ၶ ယၵ်းၶိုၼ်ႈ ၶႄႊ။ ၶႄ ၶႄႇ ၶႄႈ ၶႄး ၶႄႉ ၶႄႊ။ ဢႄသႂ်ႇ င ငႄ၊ ဢႄသႂ်ႇ င ယၵ်း ငႄႇ၊ ဢႄသႂ်ႇ င ယၵ်းၸမ်ႈ ငႄႈ၊ ဢႄသႂ်ႇ င ၸမ်ႈၼႃႈ ငႄး၊ ဢႄသႂ်ႇ င ၸမ်ႈတႂ်ႈ ငႄႉ၊ ဢႄသႂ်ႇ င ယၵ်းၶိုၼ်ႈ ငႄႊ။ ငႄ ငႄႇ ငႄႈ ငႄး ငႄႉ ငႄႊ။ ဢႄသႂ်ႇ ၸ ၸႄ၊ ဢႄသႂ်ႇ ၸ ယၵ်း ၸႄႇ၊ ဢႄသႂ်ႇ ၸ ယၵ်းၸမ်ႈ ၸႄႈ၊ ဢႄသႂ်ႇ ၸ ၸမ်ႈၼႃႈ ၸႄး၊ ဢႄသႂ်ႇ ၸ ၸမ်ႈတႂ်ႈ ၸႄႉ၊ ဢႄသႂ်ႇ ၸ ယၵ်းၶိုၼ်ႈ ၸႄႊ။ ၸႄ ၸႄႇ ၸႄႈ ၸႄး ၸႄႉ ၸႄႊ။ ဢႄသႂ်ႇ သ သႄ၊ ဢႄသႂ်ႇ သ ယၵ်း သႄႇ၊ ဢႄသႂ်ႇ သ ယၵ်းၸမ်ႈ သႄႈ၊ ဢႄသႂ်ႇ သ ၸမ်ႈၼႃႈ သႄး၊ ဢႄသႂ်ႇ သ ၸမ်ႈတႂ်ႈ သႄႉ၊ ဢႄသႂ်ႇ သ ယၵ်းၶိုၼ်ႈ သႄႊ။ သႄ သႄႇ သႄႈ သႄး သႄႉ သႄႊ။ ဢႄသႂ်ႇ တ တႄ၊ ဢႄသႂ်ႇ တ ယၵ်း တႄႇ၊ ဢႄသႂ်ႇ တ ယၵ်းၸမ်ႈ တႄႈ၊ ဢႄသႂ်ႇ တ ၸမ်ႈၼႃႈ တႄး၊ ဢႄသႂ်ႇ တ ၸမ်ႈတႂ်ႈ တႄႉ၊ ဢႄသႂ်ႇ တ ယၵ်းၶိုၼ်ႈ တႄႊ။ တႄ တႄႇ တႄႈ တႄး တႄႉ တႄႊ။ ဢႄသႂ်ႇ ထ ထႄ၊ ဢႄသႂ်ႇ ထ ယၵ်း ထႄႇ၊ ဢႄသႂ်ႇ ထ ယၵ်းၸမ်ႈ ထႄႈ၊ ဢႄသႂ်ႇ ထ ၸမ်ႈၼႃႈ ထႄး၊ ဢႄသႂ်ႇ ထ ၸမ်ႈတႂ်ႈ ထႄႉ၊ ဢႄသႂ်ႇ ထ ယၵ်းၶိုၼ်ႈ ထႄႊ။ ထႄ ထႄႇ ထႄႈ ထႄး ထႄႉ ထႄႊ။ ဢႄသႂ်ႇ ၼ ၼႄ၊ ဢႄသႂ်ႇ ၼ ယၵ်း ၼႄႇ၊ ဢႄသႂ်ႇ ၼ ယၵ်းၸမ်ႈ ၼႄႈ၊ ဢႄသႂ်ႇ ၼ ၸမ်ႈၼႃႈ ၼႄး၊ ဢႄသႂ်ႇ ၼ ၸမ်ႈတႂ်ႈ ၼႄႉ၊ ဢႄသႂ်ႇ ၼ ယၵ်းၶိုၼ်ႈ ၼႄႊ။ ၼႄ ၼႄႇ ၼႄႈ ၼႄး ၼႄႉ ၼႄႊ။ ဢႄသႂ်ႇ ပ ပႄ၊ ဢႄသႂ်ႇ ပ ယၵ်း ပႄႇ၊ ဢႄသႂ်ႇ ပ ယၵ်းၸမ်ႈ ပႄႈ၊ ဢႄသႂ်ႇ ပ ၸမ်ႈၼႃႈ ပႄး၊ ဢႄသႂ်ႇ ပ ၸမ်ႈတႂ်ႈ ပႄႉ၊ ဢႄသႂ်ႇ ပ ယၵ်းၶိုၼ်ႈ ပႄႊ။ ပႄ ပႄႇ ပႄႈ ပႄး ပႄႉ ပႄႊ။ ဢႄသႂ်ႇ ၽ ၽႄ၊ ဢႄသႂ်ႇ ၽ ယၵ်း ၽႄႇ၊ ဢႄသႂ်ႇ ၽ ယၵ်းၸမ်ႈ ၽႄႈ၊ ဢႄသႂ်ႇ ၽ ၸမ်ႈၼႃႈ ၽႄး၊ ဢႄသႂ်ႇ ၽ ၸမ်ႈတႂ်ႈ ၽႄႉ၊ ဢႄသႂ်ႇ ၽ ယၵ်းၶိုၼ်ႈ ၽႄႊ။ ၽႄ ၽႄႇ ၽႄႈ ၽႄး ၽႄႉ ၽႄႊ။ ဢႄသႂ်ႇ ၾ ၾႄ၊ ဢႄသႂ်ႇ ၾ ယၵ်း ၾႄႇ၊ ဢႄသႂ်ႇ ၾ ယၵ်းၸမ်ႈ ၾႄႈ၊ ဢႄသႂ်ႇ ၾ ၸမ်ႈၼႃႈ ၾႄး၊ ဢႄသႂ်ႇ ၾ ၸမ်ႈတႂ်ႈ ၾႄႉ၊ ဢႄသႂ်ႇ ၾ ယၵ်းၶိုၼ်ႈ ၾႄႊ။ ၾႄ ၾႄႇ ၾႄႈ ၾႄး ၾႄႉ ၾႄႊ။ ဢႄသႂ်ႇ မ မႄ၊ ဢႄသႂ်ႇ မ ယၵ်း မႄႇ၊ ဢႄသႂ်ႇ မ ယၵ်းၸမ်ႈ မႄႈ၊ ဢႄသႂ်ႇ မ ၸမ်ႈၼႃႈ မႄး၊ ဢႄသႂ်ႇ မ ၸမ်ႈတႂ်ႈ မႄႉ၊ ဢႄသႂ်ႇ မ ယၵ်းၶိုၼ်ႈ မႄႊ။ မႄ မႄႇ မႄႈ မႄး မႄႉ မႄႈ။ ဢႄသႂ်ႇ ယ ယႄ၊ ဢႄသႂ်ႇ ယ ယၵ်း ယႄႇ၊ ဢႄသႂ်ႇ ယ ယၵ်းၸမ်ႈ ယႄႈ၊ ဢႄသႂ်ႇ ယ ၸမ်ႈၼႃႈ ယႄး၊ ဢႄသႂ်ႇ ယ ၸမ်ႈတႂ်ႈ ယႄႉ၊ ဢႄသႂ်ႇ ယ ယၵ်းၶိုၼ်ႈ ယႄႊ။ ယႄ ယႄႇ ယႄႈ ယႄး ယႄႉ ယႄႊ။ ဢႄသႂ်ႇ လ လႄ၊ ဢႄသႂ်ႇ လ ယၵ်း လႄႇ၊ ဢႄသႂ်ႇ လ ယၵ်းၸမ်ႈ လႄႈ၊ ဢႄသႂ်ႇ လ ၸမ်ႈၼႃႈ လႄး၊ ဢႄသႂ်ႇ လ ၸမ်ႈတႂ်ႈ လႄႉ၊ ဢႄသႂ်ႇ လ ယၵ်းၶိုၼ်ႈ လႄႊ။ လႄ လႄႇ လႄႈ လႄး လႄႉ လႄႊ။ ဢႄသႂ်ႇ ဝ ဝႄ၊ ဢႄသႂ်ႇ ဝ ယၵ်း ဝႄႇ၊ ဢႄသႂ်ႇ ဝ ယၵ်းၸမ်ႈ ဝႄႈ၊ ဢႄသႂ်ႇ ဝ ၸမ်ႈၼႃႈ ဝႄး၊ ဢႄသႂ်ႇ ဝ ၸမ်ႈတႂ်ႈ ဝႄႉ၊ ဢႄသႂ်ႇ ဝ ယၵ်းၶိုၼ်ႈ ဝႄႊ။ ဝႄ ဝႄႇ ဝႄႈ ဝႄး ဝႄႉ ဝႄႊ။ ဢႄသႂ်ႇ ႁ ႁႄ၊ ဢႄသႂ်ႇ ႁ ယၵ်း ႁႄႇ၊ ဢႄသႂ်ႇ ႁ ယၵ်းၸမ်ႈ ႁႄႈ၊ ဢႄသႂ်ႇ ႁ ၸမ်ႈၼႃႈ ႁႄး၊ ဢႄသႂ်ႇ ႁ ၸမ်ႈတႂ်ႈ ႁႄႉ၊ ဢႄသႂ်ႇ ႁ ယၵ်းၶိုၼ်ႈ ႁႄႊ။ ႁႄ ႁႄႇ ႁႄႈ ႁႄး ႁႄႉ ႁႄႊ။ ဢႄသႂ်ႇ ဢ ဢႄ၊ ဢႄသႂ်ႇ ဢ ယၵ်း ဢႄႇ၊ ဢႄသႂ်ႇ ဢ ယၵ်းၸမ်ႈ ဢႄႈ၊ ဢႄသႂ်ႇ ဢ ၸမ်ႈၼႃႈ ဢႄး၊ ဢႄသႂ်ႇ ဢ ၸမ်ႈတႂ်ႈ ဢႄႉ၊ ဢႄသႂ်ႇ ဢ ယၵ်းၶိုၼ်ႈ ဢႄႊ။ ဢႄ ဢႄႇ ဢႄႈ ဢႄး ဢႄႉ ဢႄႊ။ ဢူဝ်ႇၶေႇ ဢၼ်ၼႆႉၵေႃႈ ပဵၼ်လၢႆးဢၢၼ်ႇမၼ်းၼႆၶႃႈၼေႃႈ။ ဢႄသႂ်ႇၼႆၶႃႈၼေႃႈ။ ၵေႃႈ ၶႃႈသွၼ် ၵ တေႃႇထိုင် ဢ မိူၼ်ၵၼ်ၼႆၶႃႈၼေႃႈ။ ၵူၺ်းၼႃႇ မၢင်တူဝ် ၶႃႈတေဢမ်ႇသွၼ်ပႃးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇလႆႈၸႂ်ႉၼႆၶႃႈၼေႃႈ။ ၵေႃႈ မိူၼ်ၼင်ႇတူဝ် ၺ ဢႄသႂ်ႇ ၺ ၺႄ ၵေႃႈ မၼ်းတေဢၢၼ်ႇမိူၼ်ၵၼ်ၵူၺ်းၼႆၶႃႈၼေႃႈ။ ၵူၺ်းၼႃႇ တူဝ်လႂ်တီႈမၼ်းဢမ်ႇပေႃးလႆႈၸႂ်ႉၼႆၶႃႈၼေႃႈ ၶႃႈၵေႃႈတေဢမ်ႇသွၼ်ၼႆၶႃႈၼေႃႈ။ ၵေႃႈ မိူၼ်ၼင်ႇတူဝ် ယ ရ ရ ၼႆၶႃႈၼေႃႈ။ တူဝ်ၼႆႉ ၶႃႈၵေႃႈဢမ်ႇလႆႈသွၼ်ပႃးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇပေႃးမီးတီႈပွင်ႇမၼ်း ဢမ်ႇပေႃးလႆႈၸႂ်ႉၼႆၶႃႈၼေႃႈ။ ၶႃႈၵေႃႈဢမ်ႇလႆႈသွၼ်ပႃးၼႆၶႃႈ ဢမ်ႇလႆႈတႅမ်ႈၶဝ်ႈမႃးပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လၢႆးဢၢၼ်ႇမၼ်းၼႆၶႃႈၼေႃႈ။ ၶႃႈ ဢၼ်တီႈပူၼ်ႉမႃးၸိူဝ်းၼၼ်ႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် မႄးဢၢၼ်ႇၶိုၼ်းၼႆၶႃႈၼေႃႈ။ တင်ႈတႄႇ ၵ ၶျ ၵႃ ၵ တၢင်ႇၶတ်းၶႅၼ်ႇ ၵီ ၵ တိုတ်းသွင် ၵူ ဢေသႂ်ႇ ၵ ၵေ ၼႆၶႃႈၼေႃႈ။ ယဝ်ႉၵေႃႈ မႃးဢၼ်ၼႆႉၼႆၶႃႈၼေႃႈ ၵေႃႈတေပဵၼ် ဢႄသႂ်ႇၼႆၶႃႈၼေႃႈ။ မၼ်းၵေႃႈတေငၢႆႈၶိုၼ်ႈၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် လႆႈတင်ႈတႄႇငဝ်ႈမၼ်း ႁဵတ်းႁႂ်ႈပီႈၼွင်ႉၶဝ် ၶဝ်ႈၸႂ် ယဝ်ႉၵေႃႈတေဢၢၼ်ႇလႆႈငၢႆႈၼႆၶႃႈၼေႃႈ။